ၽႂ်ပဵၼ်ၽႂ် ၼႂ်းမိူင်းတႆး တွၼ်ႈ 2။ သိုၵ်းပိုၼ်း ၸဝ်ႈဢွင်ႇမျၢတ်ႈ သိူဝ်ငၢၼ်လူင် ဝဵင်းသိူဝ်။ ၸိုဝ်ႈဢူႈ ၸဝ်ႈသူၺ်ႇတႃး မႁႃႇသိတ်ႉထိ သိူဝ်ႁူမ်ႇၾႃႉ၊ ၸိုဝ်ႈမႄႈ ၼၢင်းထူၺ်းၽိဝ်ႇ ၸဝ်ႈၼၢင်းသုဝၼ်ႇၼႃႉၵႃႇယႃႉတေႇဝီႇ။ ဝၼ်းၵိူတ်ႇ 1223 ၼီႈ လိူၼ် 3 မႂ်ႇ 11 ၶမ်ႈ ဝၼ်းတိတ်ႉ။ ဝၼ်းသဵင်ႈၵၢမ်ႇၼွၼ်းၽေး 1326 ၼီႈ လိူၼ်ၵမ်မႂ်ႇ 3 ၶမ်ႈ ဝၼ်းဢင်းၵၢၼ်း။ ဝၼ်းထီႉ 5 လိူၼ်ထီႉ 1 ပီ 1965။ ၸိုဝ်ႈမေး ၼၢင်းသူၺ်ႇၸီႇ လုၵ်ႈယိင်းၸဝ်ႈၾႃႉၸၢမ်ၵႃး၊ ၸိုဝ်ႈလုၵ်ႈ ၸဝ်ႈၶုၼ်သိုၵ်း ၸဝ်ႈၸၢမ်မျႃႉ ၼၢင်းၸေႃးၽိဝ်ႇ ၼၢင်းသႅင် ၶုၼ်လူမ်း ၶုၼ်ၽူင်း ၶုၼ်ၶဵဝ်။ သိူဝ်ငၢၼ်လူင် ဝဵင်းသိူဝ် ၸဝ်ႈဢွင်ႇမျၢတ်ႈ ဢၼ်ဝႃႈၼၼ်ႉ ၸွင်ႇတႆးႁဝ်းၶဝ် ႁူႉဝႃႈပဵၼ်ၽႂ်။ ႁဵတ်းသင် ပိူၼ်ႈဢွၼ်ၵၼ်ႁွင်ႉမၼ်းဝႃႈ သိူဝ်ငၢၼ် သိူဝ်ႁၢၼ်လူင် ဝဵင်းသိူဝ်။ ၸိုဝ်ႈသဵင်ဢၼ်ၼႆႉ ယူႇလၢႆလၢႆသေ လႆႈမႃးဢမ်ႇၸိုဝ်ႈ၊ ႁဵတ်းၵၢၼ်လႄႈလႆႈမႃး၊ ၼႄလွင်ႈၼမ်ႉၵတ်ႉတၢင်းၶၼ် လွင်ႈႁတ်းတၢင်းႁၢၼ်သေလႄႈ ၸင်ႇလႆႈမႃးယဝ်ႉ။ မိူဝ်ႈၵလႃးၼႃႈၽိူၵ်ႇ ၵူၼ်းဢိင်းၵလဵတ်ႈၶဝ် ၶဝ်ႈႁုပ်ႈသိမ်းမိူင်းမၢၼ်ႈၼၼ်ႉ ၽႂ်ၵေႃႈဢမ်ႇႁတ်းၶဵင်ႇတႃႉ ဢမ်ႇႁတ်းတိုၵ်းၶဝ်။ မၢၵ်ႇၵွင်ႈၸိုၼ်းယၢမ်း ၵလႃးၼႃႈၽိူၵ်ႇၶဝ် ၶႅမ်ႉၼႅၼ်ႈ၊ လွင်ႈလၢႆးတိုၵ်းၶဝ်ၵေႃႈ ၵျႃႉၼႅၼ်ႈ။ ၽႂ်ဢမ်ႇၶဵင်ႇၶဝ်လႆႈ၊ ၶဝ်ႁုပ်ႈဢဝ်မိူင်းမၢၼ်ႈၵႂႃႇငၢႆႈငၢႆႈ။ ၶုၼ်ႁေႃၶမ်းမိူင်းမၢၼ်ႈ ဢၼ်ႁွင်ႉၸိုဝ်ႈဝႃႈ ၶုၼ်ႁေႃၶမ်းသီႇပေႃႉၼၼ်ႉၵေႃႈ ၵလႃးၼႃႈၽိူၵ်ႇၶဝ် တီႉဢဝ်ၵႂႃႇသႂ်ႇၶွၵ်ႈဝႆႉတီႈမိူင်းၵလႃးယဝ်ႉ။ ၵလႃးၼႃႈၽိူၵ်ႇ ဢၼ်မၢၼ်ႈၶဝ်တိုၵ်းဢမ်ႇပေႉၼၼ်ႉ ၸဝ်ႈဢွင်ႇမျၢတ်ႈလႆႈတိုၵ်းမႃး ၼင်ႇႁိုဝ်မိူင်းမၢၼ်ႈ တေဢမ်ႇတူၵ်းၵႂႃႇၼႂ်းမိုဝ်းၵလႃးၼႃႈၽိူၵ်ႇၼၼ်ႉ ၸဝ်ႈၾႃႉဝဵင်းသိူဝ် ၸဝ်ႈဢွင်ႇမျၢတ်ႈၼႆႉ ဢဝ်တပ်ႉသိုၵ်းမၼ်း တိုၵ်းတေႃးၵလႃးၼႃႈၽိူၵ်ႇၶဝ်။ ၵလႃးၼႃႈၽိူၵ်ႇၶဝ်ၵေႃႈ ပဵၼ်ဢၼ်ၵူဝ်မၼ်းတႄႉတႄႉ။ ၵွပ်ႈၼႆလႄႈ ၸိုဝ်ႈသဵင်ၸဝ်ႈဢွင်ႇမျၢတ်ႈၼႆႉ ႁူင်လူင်ၵႂႃႇၵူႈတီႈ ၸင်ႇလႆႈမႃးၸိုဝ်ႈမႂ်ႇ ဢၼ်ႁွင်ႉဝႃႈ သိူဝ်ငၢၼ်လူင် ဝဵင်းသိူဝ်။ ၼႂ်းတႆးႁဝ်းၼႆႉ မီးၵူၼ်းငၢၼ် ၵူၼ်းႁၢၼ် မီးၵူၼ်းပၢႆႈၽိုၼ်ႉ ၽူႈလုၵ်ႉၽိုၼ်ႉ မႃးယူႇ ဢၼ်ဝႃႈၼၼ်ႉ ႁႂ်ႈပေႃးလႆႈႁူႉလႄႈ ၸင်ႇတႅမ်ႈပိုၼ်းၸဝ်ႈဢွင်ႇမျၢတ်ႈၼႆႉ ၼႄပီႈၼွင်ႉၵူၼ်းမိူင်းတႆး ၼုမ်ႇႁၢႆးၸၢႆးယိင်းၶဝ်။ ဝဵင်းသိူဝ်ၼႆႉ ပဵၼ်ဝဵင်းဢၼ်တႆးႁဝ်းၶဝ် လူင်းမႃးတင်ႈၸဵမ်မိူဝ်ႈပၢၼ်ၽြႃးပဵၼ်ၸဝ်ႈ ပႆႇပိုတ်ႇၵီႈၼၼ်ႉယဝ်ႉ။ ၵွပ်ႈပိူဝ်ႈပဵၼ်ဝဵင်းဢၼ်တႆးတႄႇတင်ႈလႄႈ ႁၢၼ်ႉတေႃႇဝၼ်းမိူဝ်ႈလဵဝ် တႆးႁဝ်းၶဝ် ယင်းသဝ်းထၢင်ယူႇတီႈၼၼ်ႈ။ ၸဝ်ႈၾႃႉတႆးၶဝ် ၵွၼ်းငမ်းဝဵင်းသိူဝ်ၼႆႉမႃးၵေႃႈ ႁိုင်တႄႉတႄႉ။ ႁိုင်ဢမ်ႇႁိုင်ၵေႃႈ တင်းမူတ်း ၸဝ်ႈၾႃႉ ဢၼ်ၵွၼ်းငမ်းဝဵင်းသိူဝ်ၼႆႉ မီးမႃး 264 ၵေႃႉယဝ်ႉ။ ပေႃးတေလႆႈၶႆႈၼႄၸိုဝ်ႈၶဝ် ဢၼ်ယၢမ်ႈငိၼ်းမႃးၵမ်ႈၽွင်ႈၼၼ်ႉၸိုင် မိူၼ်ၼင်ႇမီးပႃႈတႂ်ႈၼႆႉယဝ်ႉ။ ၼိုင်ႈ ၸဝ်ႈယီႈ၊ သွင် ၶုၼ်တွင်း၊ သၢမ် ၶုၼ်ၵႅင်း၊ သီႇ ၸဝ်ႈၽွင်းၵၢႆႇ ပီၵေႃးၸႃႇ 744၊ ႁႃႈ ၸဝ်ႈငီႇ ပီၵေႃးၸႃႇ 769၊ ႁူၵ်း ၸဝ်ႈၼွင်မွၼ် ပီၵေႃးၸႃႇ 798၊ ၸဵတ်း ၸဝ်ႈမၢင်းၵတူး ပီၵေႃးၸႃႇ 945၊ ပႅတ်ႇ ၸဝ်ႈသိူဝ်လၢႆး ပီၵေႃးၸႃႇ 954၊ ၵဝ်ႈ ၸဝ်ႈသႅင်ၶမ်း ပီၵေႃးၸႃႇ 1961။ 10 ၸဝ်ႈၵွင်ႇယူဝ်ႇ ပီၵေႃးၸႃႇ 981။ 11 ၸဝ်ႈၼၢင်းမိူင်း ၸဝ်ႈၼၢင်းၽၢႆး ၵွၼ်းငမ်း 18 ပီ။ 12 ၸဝ်ႈမၢင်းၸိၼ်ႇၼႅင်ႇ ၵွၼ်းငမ်း 24 ပီ ပီၵေႃးၸႃႇ 1009။ 13 ၵႅမ်မိူင်းဢူႇၵျေႃႇ။ 14 ၸဝ်ႈမျၢတ်ႈၶွင်ႇ ပီၵေႃးၸႃႇ 1076 တေႃႇထိုင် 1112။ 15 ၸဝ်ႈဢွင်ႇမျၢတ်ႈ ပီၵေႃးၸႃႇ 1118။ 16 ၸဝ်ႈဢွင်ႇယူဝ်ႇ။ 17 ၸဝ်ႈဢွင်ႇထိၼ်ႇ ပီၵေႃးၸႃႇ 1131 တေႃႇထိုင် 1158။ 18 ၸဝ်ႈသူၺ်ႇတႃး ပီၵေႃးၸႃႇ 1214။ 19 ၸဝ်ႈဢွင်ႇမျၢတ်ႈ သိူဝ်ငႃလူင်ဝဵင်းသိူဝ်။ ႁူမ်ႈဝႃႈ လႆႈႁူႉလွင်ႈၸဝ်ႈၾႃႉ ဢၼ်ၵွၼ်းငမ်းတီႈဝဵင်းသိူဝ်မႃး 264 ၸဝ်ႈၼႆၵေႃႈ ၸိုဝ်ႈၶဝ်ဢမ်ႇလႆႈမူတ်း တိုၵ်ႉသွၵ်ႈႁႃယူႇ။ တေတဵမ်ထူၼ်ႈမိူဝ်ႈလႂ် ပႆႇၸၢင်ႈလၢတ်ႈ။ ပီႈၼွင်ႉၽူႈဢၢၼ်ႇလိၵ်ႈၶဝ်ၵေႃႈ ၶႅၼ်းတေႃႈၸွႆႈႁႃသေၵမ်း။ ပေႃးၸွႆႈၵၼ်ႁႃၸိုင် ၶႄႇတေၸဵဝ်းလႆႈႁူႉယူႇ။ တႆးႁဝ်းၼႆႉ ဢမ်ႇႁဵၼ်းလိၵ်ႈ ဢမ်ႇမေႃလိၵ်ႈ ပိုၼ်းယႂ်ႇပိုၼ်းလူင် ဢၼ်တႅမ်ႈဝႆႉ ဢမ်ႇပေႃးမီးလႄႈ မိူဝ်ႈၵွၼ်ႇမိူဝ်ႈမိုၼ်ႉ ၽႂ်ပဵၼ်ၽႂ်ဢၼ်ဝႃႈၼၼ်ႉ ဢမ်ႇၸၢင်ႈႁူႉလႆႈ။ ပေႃးဢမ်ႇလႆႈႁူႉဢၼ်မိူဝ်ႈလဵဝ် ဢၼ်မိူဝ်းၼႃႈၵေႃႈ ၸွင်ႇတေႁူႉႁႃႉ။ ပေႃးဢမ်ႇႁဵၼ်းဢဝ် ဢမ်ႇမေႃ၊ ပေႃးဢမ်ႇမေႃၵေႃႈ ဢမ်ႇတႅမ်ႈ၊ ပေႃးဢမ်ႇတႅမ်ႈၵေႃႈ ဢမ်ႇႁူႉ၊ ပေႃးဢမ်ႇႁူႉၵေႃႈ တူၵ်းလိုၼ်းပိူၼ်ႈ၊ ပေႃးတူၵ်းလိုၼ်းပိူၼ်ႈၵေႃႈ ပဵၼ်လုၵ်ႈၼွင်ႉပွင်ပၢႆပိူၼ်ႈ၊ ပဵၼ်ၶႃႈပိူၼ်ႈယဝ်ႉ။ ပေႃးဢမ်ႇၶႂ်ႈပဵၼ်ၶႃႈပိူၼ်ႈ ဢမ်ႇၶႂ်ႈပဵၼ်လုၵ်ႈၼွင်ႉပွင်ပၢႆပိူၼ်ႈၵေႃႈ လူဝ်ႇဢွၼ်ၵၼ် ႁဵၼ်းဢဝ်လိၵ်ႈတႆး ႁႂ်ႈၸဵဝ်းမေႃယဝ်ႉ။ ဢွၼ်ၵၼ်ယိပ်းၵမ်ၸိုမ်းသေ ႁႃတႅမ်ႈလွင်ႈၶိူဝ်းတႆး ပိုၼ်းတႆးႁဝ်းတႃႉ။ ၵမ်းၼႆႉ ႁဝ်းမႃးဢွၼ်ၵၼ်ၶႆႈၸႂ်တူၺ်း သိူဝ်ငၢၼ်လူင်ဝဵင်းသိူဝ် ၸဝ်ႈဢွင်ႇမျၢတ်ႈ။ ၸဝ်ႈဢွင်ႇမျၢတ်ႈၼႆႉ ပဵၼ်ၸဝ်ႈၾႃႉဝဵင်းသိူဝ် မိူဝ်ႈပၢၼ်ၶုၼ်ႁေႃၶမ်းသီႇပေႃႉၼၼ်ႉ။ ၸိုဝ်ႈဢူႈမၼ်းၸဝ်ႈ ပဵၼ်ၸဝ်ႈသူၺ်ႇတႃး၊ ၸိုဝ်ႈမႄႈမၼ်းၸဝ်ႈ ပဵၼ်ၸဝ်ႈထူၺ်းၽိဝ်ႇ၊ ၸဝ်ႈၼၢင်းသုဝုၼ်ႇၼႃႉ ၵႃႇယႃႉတေႇဝီႇ ၵေႃႈႁွင်ႉယဝ်ႉ။ မၼ်းၸဝ်ႈၵိူတ်ႇမိူဝ်ႈ 1223 ၼီႈ လိူၼ် 3 မႂ်ႇ 11 ၶမ်ႈ ဝၼ်းတိတ်ႉ။ မိူဝ်ႈလဵၵ်ႉယူႇၸွမ်းဢူႈမၼ်းၸဝ်ႈ ၵႃႈတီႈဝဵင်းသိူဝ် ၽိူဝ်ႇယႂ်ႇမႃးဢိတ်းၼိုင်ႈ ဢဝ်သူင်ႇမႃး တႃႈၵဵဝ် မၼ်းတလေး မႃးယူႇၼႂ်းႁေႃၶမ်း။ မိူဝ်ႈပၢၼ်ၶုၼ်ႁေႃၶမ်းသီႇပေႃႉ ၼႂ်းႁေႃၶမ်း မီးၽွင်းမိူင်း ၸိုဝ်ႈယႂ်ႇသဵင်လူင်ၵေႃႉၼိုင်ႈ ဢၼ်ႁွင်ႉဝႃႈ ၵိင်းဝိၼ်ႇမိင်းၵျီး။ ၸဝ်ႈဢွင်ႇမျၢတ်ႈ ယူႇတီႈႁိူၼ်းၶိင်းၽွင်းမိူင်းၼႆႉယဝ်ႉ။ ႁဵၼ်းလိၵ်ႈႁဵၼ်းလၢႆး တီႈၼႂ်းႁေႃၼႆႉသေ ႁူႉမေႃလူင်ႉၽၢႆႇပိုၼ်းမိူင်း၊ ၽၢႆႇႁူႉလႃးပေႇတၢင်ႇ၊ ၽၢႆႇယႃႈယႃ၊ ၽၢႆႇၵႂၢမ်းဝွၵ်း၊ ၽၢႆႇၵႂၢမ်းလူင်လင်ႇၵႃႇ၊ ၽၢႆႇၵွၼ်းဝၢၼ်ႈၵွၼ်းမိူင်း ၼႆႉၵူၺ်းသေဢမ်ႇၵႃး ၽၢႆႇၶီႇၸၢင်ႉၶီႇမႃႉ ယိုဝ်းၵွင်ႈယိုဝ်းၵၢင်ႇ တိုၵ်းသိုၵ်းၸိူဝ်းၼႆႉၵေႃႈ မေႃၸေးတႄႉတႄႉ။ မိူဝ်ႈဢႃႇယုၸူဝ်ႈၶူပ်ႇ 20 ပၢႆၼၼ်ႉ လႆႈမိူဝ်းၵွၼ်းဝဵင်းသိူဝ်။ ၶုၼ်ႁေႃၶမ်းသီႇပေႃႉ ပၼ်ၸိုဝ်ႈဝႃႈ မႁႃႇဝဵၼ်ႇတ တီႇရိသယႃႉ သိူဝ်ႁူမ်ႇၽႃႉ ၼႆယဝ်ႉ။ ဝၢႆးသေလႆႈပဵၼ်ၸဝ်ႈၾႃႉ လႆႈတိုၵ်းၵၼ်တင်းၵူၼ်းႁၢႆႉလူင်မိူင်းၵွင် ပူဝ်ႇဝႃႉ မိူဝ်ႈ 1245။ ဝၢႆးပေႉသိုၵ်းယဝ်ႉ ၶုၼ်ႁေႃၶမ်းပၼ်ၸိုဝ်ႈမႂ်ႇထႅင်ႈဢၼ်ၼိုင်ႈ ႁွင်ႉဝႃႈ မေႃးရိယ မႁႃႇဝိင်ႇသ သီႇရိသုထမ်ႇမရႃႇၸႃႇ။ ဢွၵ်ႇသဵင်မၢၼ်ႈဝႃႈ မေႃးရိယ မႁႃႇဝိၼ်ႇတ တီႇရိတုထမ်ႇမ ရႃႇၸႃႇ မိူင်းႁူမ်ႇၾႃႉ ၼႆယဝ်ႉ။ တၢင်ႈၼႃႈႁိူၼ်း ၸဝ်ႈဢွင်ႇမျၢတ်ႈၼႆႉ တင်ႈၼႃႈႁိူၼ်းတင်း ၼၢင်းသူၺ်ႇၸီႇ မိူဝ်ႈ 1244။ ၼၢင်းသူၺ်ႇၸီႇၼႆႉ ပဵၼ်လုၵ်ႈယိင်းၸဝ်ႈၾႃႉၸၢမ်ၵႃး။ မိူဝ်ႈၼၼ်ႉ ၸဝ်ႈၾႃႉၶဝ် လႆႈသူင်ႇလုၵ်ႈလၢင်းၶဝ်ဝႆႉတီႈ ၶုၼ်ႁေႃၶမ်းမၢၼ်ႈ။ ၸဝ်ႈၾႃႉၸဝ်ႈလႂ် ဢမ်ႇၸဝ်ႈလႂ်ၵေႃႈ ပေႃးပဵၼ်ပႃႈတႂ်ႈၶုၼ်ႁေႃၶမ်းမၢၼ်ႈၼႆ လႆႈသူင်ႇလုၵ်ႈယိင်းၼၢင်းသၢဝ် ဢမ်ႇၼၼ်လုၵ်ႈၸၢႆးၶဝ် ဝႆႉတီႈၶုၼ်ႁေႃၶမ်း။ ပေႃးၸဝ်ႈၾႃႉၶဝ်ၽိုၼ်ႉမိူင်း လုၵ်ႈလၢင်းၶဝ်တေယၢပ်ႇၸႂ် ဢွၼ်တၢင်းယဝ်ႉ။ ၼင်ႇႁိုဝ်ၸဝ်ႈၾႃႉၶဝ် တေဢမ်ႇၽိုၼ်ႉမိူင်းလႆႈၼၼ်ႉ ၸင်ႇဢဝ်လုၵ်ႈလၢင်းၶဝ်ၵႂႃႇတၢင်ဝႆႉတီႈႁေႃၶမ်းယဝ်ႉ။ ၸဝ်ႈၾႃႉၸၢမ်ၵႃးၵေႃႈ သူင်ႇၵႂႃႇလုၵ်ႈယိင်းမၼ်းသွင်ၵေႃႉ၊ ၵေႃႉၼိုင်ႈပဵၼ်ၼၢင်းသူၺ်ႇဢိင်ႇ၊ ၵေႃႉၼိုင်ႈပဵၼ်ၼၢင်းသူၺ်ႇၸီႇ။ သူင်ႇၵႂႃႇဝႆႉတီႈတႃႈၵဵဝ် မၼ်းတလေး ၸဵမ်မိူဝ်ႈပၢၼ်ၶုၼ်ႁေႃၶမ်းမၢင်းတုင်း။ မိူဝ်ႈၼၼ်ႉ ၸဝ်ႈသူၺ်ႇၸီႇၵူၺ်း မီးဢႃႇယု 18 ပီ။ လႆႈငိၼ်းၶဝ်ႁူႉၸၵ်းၵၼ်မႃး ၵႃႈတီႈတႃႈၵဵဝ်သေ မႃးထိုင်ပီ 1224 ၸင်ႇမႃးယွၼ်းဢဝ်ၼၢင်းသူၺ်ႇၸီႇ တီႈၸၢမ်ၵႃးယဝ်ႉ။ မိူဝ်ႈၼၼ်ႉ ဝၢၼ်ႈမိူင်းၵေႃႈဢမ်ႇပေႃးလီ၊ မိူင်းမၢၼ်ႈပွတ်းတႂ်ႈၵေႃႈ ၵလႃးၼႃႈၽိူၵ်ႇၶဝ် ႁုပ်ႈသိမ်းဢဝ်။ ၶုၼ်ႁေႃၶမ်းသီႇပေႃႉၵေႃႈ ဢမ်ႇပေႃးမီးၼမ်ႉတိၼ်ၼမ်ႉမိုဝ်း တႃႇၵွၼ်းဝၢၼ်ႈမိူင်း။ ၼႂ်းႁၢင်ႈႁေႃၵေႃႈ ဢမ်ႇထုၵ်ႇမေႃပေႃးၵႂၢမ်းၵၼ်၊ သုၵ်ႉသၵ်ႉယုင်ႈယၢင်ႈ ႁိမ်တီႈယူႇၵၼ်။ ၶဵၼ်ၼွၵ်ႈမိူင်းၵေႃႈ ၵဝ်းမႃးယဵပ်ႇမႃးတိၵ်းတိၵ်း။ ၵူႈတီႈၵူႈလႅၼ် မိူၼ်မိူင်းဢမ်ႇမီးၸဝ်ႈ သုၵ်ႉယုင်ႈဢူၼ်မေႃးလူင်ၵႂႃႇယဝ်ႉ။ ၽိူဝ်ႇထိုင်မႃး မိူဝ်ႈပီမိူင်း 1247 လိူၼ် 12 လွင်ႈ 6 ၶမ်ႈ ၵလႃးၼႃႈၽိူၵ်ႇၶဝ် ပႃးဢဝ်တပ်ႉဢဝ်တႃႇ ယဵပ်ႇၶဝ်ႈမႃး ႁုပ်ႈဢဝ်ဝဵင်းတႃႈၵဵဝ် မၼ်းတလေးသေ တီႉၺွပ်းဢဝ်ၶုၼ်ႁေႃၶမ်း ဢိၵ်ႇၼၢင်းႁေႃၶမ်းသီႇပေႃႉၵႂႃႇလႄႈ တႄႇၸဵမ်ဝၼ်းၼၼ်ႉမႃး မိူင်းမၢၼ်ႈၵေႃႈ ပဵၼ်ၵႂႃႇမိူင်းၶႃႈ ပီမိူင်း 100 ၸမ်ၸမ်ယဝ်ႉ။ ပေႃးဝႃႈ ၸဝ်ႈၾႃႉဝဵင်းသိူဝ် ၸဝ်ႈၾႃႉဢွင်ႇမျၢတ်ႈ လႆႈငိၼ်းၶၢဝ်ႇ လွင်ႈတႃႈၵဵဝ်တူၵ်းသုမ်းသေ ၶုၼ်ႁေႃၶမ်းသီႇပေႃႉ ပႃးၵႂႃႇယဝ်ႉၼၼ်ႉၵေႃႈ ၵမ်ဢဝ်လၢပ်ႇမၼ်းသေဝႃႈ ၵမ်းၼႆႉ ႁဝ်းတင်းၶိူဝ်း တေပဵၼ်မႃမူတ်းယဝ်ႉ၊ တေလႆႈၼွၼ်းယဵတ်ႇတႂ်ႈၽႃႇတိၼ်ၵလႃးၼႃႈၽိူၵ်ႇယဝ်ႉ၊ ပဵၼ်ၶႃႈၶဝ်ယဝ်ႉ။ ၵဝ်ဢမ်ႇယွမ်း၊ ၵဝ်ဢမ်ႇယွမ်း၊ ၵဝ်ဢမ်ႇယွမ်းပဵၼ်ၶႃႈလႆႈ။ ၶႂ်ႈတၢႆၵေႃႈတၢႆလႃႈ၊ ၵဝ်တေတိုၵ်းယဝ်ႉ ဝႃႈၼႆသေ မၼ်းဢၢင်ႈသူင်ႇၵူၼ်းၵႂႃႇတီႈဢူႈမၼ်းၸဝ်ႈ တီႈဝၢၼ်ႈၸီႉ ဝၢၼ်ႈၸေႇ တၢင်ႇလဝ်ႈၼႄလွင်ႈဝႃႈ လူဝ်ႇတိုၵ်းၵလႃးၼႃႈၽိူၵ်ႇၶဝ်။ ၽွင်းမိူင်းလူင် ၵိၼ်းဝိၼ်ႇမိၼ်းၸီး သူင်ႇလိၵ်ႈၵႂႃႇ ၸူးၸဝ်ႈၾႃႉဝဵင်းသိူဝ်ဝႃႈ ယႃႇပေတိုၵ်းၵလႃးၼႃႈၽိူၵ်ႇၼႆယဝ်ႉ။ တေထွမ်ႇၵႂၢမ်းၶိင်းၽွင်းမိူင်းၼႆၵေႃႈယၢပ်ႇ၊ ဢမ်ႇထွမ်ႇၵေႃႈသမ်ႉယၢပ်ႇဝႆႉ။ ပေႃးဢမ်ႇထွမ်ႇမၼ်းသမ်ႉ ယၢမ်ႈႁဵတ်းပၼ်ၽွၼ်းပၢင်ႈမႃး။ မိူဝ်ႈယူႇၼႂ်းႁေႃၶမ်းၼၼ်ႉ ယူႇႁိူၼ်းမၼ်း ၵိၼ်ႁိူၼ်းမၼ်းမႃး။ ပေႃးဢမ်ႇထွမ်ႇၵႂၢမ်းမၼ်းသမ်ႉ တေဢမ်ႇလီ၊ ပေႃးထွမ်ႇသမ်ႉ တေလႆႈပဵၼ်ၶႃႈၵလႃးၼႃႈၽိူၵ်ႇၼႆလႄႈ ၸဝ်ႈဢွင်ႇမျၢတ်ႈ ပဵၼ်ဢၼ်ၵႂၢင်ၵႂႃႇယူႇၵမ်းၼိုင်ႈ။ ၼႆႉၵူၺ်းသေဢမ်ႇၵႃး ၽွင်းမိူင်းလူင် ၵိၼ်းဝိၼ်ႇမိၼ်းၸီးၼႆႉ ႁႂ်ႈၸဝ်ႈဢွင်ႇမျၢတ်ႈ လူင်းမႃးတႃႈၵဵဝ်ႈတိၵ်းတိၵ်း။ ၸဝ်ႈဢွင်ႇမျၢတ်ႈၵေႃႈ ဢမ်ႇယွမ်းလူင်း ၵူဝ်လႆႈပဵၼ်ၶႃႈ။ ၵမ်းၼႆႉ ၸင်ႇပွႆႇသိုၵ်းၵႂႃႇ တႃႇတီႉၺွပ်းဢဝ် ၸဝ်ႈဢွင်ႇမျၢတ်ႈယဝ်ႉ။ ပေႃးဝႃႈလႆႈငိၼ်းတပ်ႉလူင် ၶိုၼ်ႈမႃးၸူးမၼ်းၸဝ်ႈၸိုင် မၼ်းၸဝ်ႈၸင်ႇဝႃႈႁင်းဢူႈမၼ်းၸဝ်ႈ၊ ၸဝ်ႈဢူႈႁဝ်းၵႂႃႇယူႇထႃႈၼႂ်းမိူင်းၶႄႇတႃႉ၊ ၵဝ်ၶႃႈတႄႉ တေတိုၵ်းယဝ်ႉ။ မၼ်းၸဝ်ႈဢဝ်တင်းတပ်ႉမၼ်းၸဝ်ႈသေ မႃးပႂ်ႉထႃႈယူႇတီႈႁိမ်း မၢင်ႇၵိၼ်းလၢဝ်ႇၼၼ်ႉယဝ်ႉ။ ဢမ်ႇႁိုင်ဢမ်ႇၼၢၼ်း တပ်ႉတႃႈၵဵဝ်ႈၽႅဝ်မႃးသေ ပဵၼ်ပွႆးတိုၵ်းၵၼ်။ ၸဝ်ႈဢွင်ႇမျၢတ်ႈပေႉသိုၵ်း၊ တပ်ႉတႃႈၵဵဝ်ႈၶိုၼ်းသုတ်ႉမိူဝ်း။ ပွႆးတိုၵ်းယၢၼ်ႇၼိုင်ႈၼႆႉ ပဵၼ်ၼႂ်းပီ 1252။ သိုၵ်းပွၵ်ႈၼိုင်ႈၼႆႉ ပေႉယဝ်ႉသေတႃႉ ၽႂ်ၵေႃႈပႆႇယဵၼ်ၵွၼ်ႇ။ ၵလႃးၼႃႈၽိူၵ်ႇၶဝ်ၵေႃႈ ၶိုင်ပွင်တႃႇၶိုၼ်ႈမႃးတိုၵ်းထႅင်ႈ။ ၸဝ်ႈဢွင်ႇမျၢတ်ႈလႄႈ ဢူႈမၼ်းၸဝ်ႈၵေႃႈ ႁၢင်ႈသိုၵ်း ၶိုင်သိုၵ်းဝႆႉၼင်ႇၵဝ်ႇ။ သွင်ၶႃပေႃႈလုၵ်ႈ ႁဵတ်းၼႃႈသိုၵ်းသွင်သၢႆ၊ သၢႆၼိုင်ႈပဵၼ်သဵၼ်ႈတၢင်းၵွင်းလၢင်း။ တၢင်းၼႆႉ ၸဝ်ႈဢွင်ႇမျၢတ်ႈလႄႈ တပ်ႉမၼ်းပႂ်ႉဝႆႉ။ သၢႆၼိုင်ႈ ပဵၼ်သဵၼ်ႈတၢင်းဝၢၼ်ႈမေႃႇ။ တၢင်းၼႆႉ ပဵၼ်ဢူႈမၼ်းၸဝ်ႈ ဢဝ်ပုၼ်ႈၽွၼ်းဝႆႉ။ မိူဝ်ႈၼၼ်ႉ ႁႅင်းၵူၼ်းသွင်ၶႃပေႃႈလုၵ်ႈ မီးသေ 500 ၵူၺ်း။ ၵူၺ်းၵႃႈ ထၢတ်ႈၸႂ်သွင်ၶႃပေႃႈလုၵ်ႈတႄႉ ဢမ်ႇမီးတီႈလၢတ်ႈယဝ်ႉ။ ယႂ်ႇၵႂၢင်ႈတႄႉတႄႉ၊ ၸႂ်ႁၵ်ႉဝၢၼ်ႈႁၵ်ႉမိူင်း ႁၵ်ႉၸိူဝ်ႉႁၵ်ႉၶိူဝ်း ႁႅင်းမႃးတိၵ်းတိၵ်း။ ပေႃးမိူင်းႁၢႆၵေႃႈ ၶိူဝ်းတေတၢႆ။ ၵွပ်ႈၼႆလႄႈ ၼင်ႇႁိုဝ်မိူင်းလႄႈၶိူဝ်း တေဢမ်ႇႁၢႆဢမ်ႇတၢႆၼၼ်ႉ ပဵၼ်ႁိုဝ်ၵေႃႈ လူဝ်ႇတိုၵ်း ဝႃႈၼႆသေ ပႂ်ႉဢၢႆႈၵလႃးၼႃႈၽိူၵ်ႇၶဝ် ၶိုၼ်ႈမႃးယူႇယဝ်ႉ။ မိူၼ်ၼင်ႇပႂ်ႉမွင်းယူႇၼၼ်ႉ ၵလႃးၼႃႈၽိူၵ်ႇၶဝ်ၵေႃႈ ၶီႇသိုၵ်းလူင်မႃးတႄႉယဝ်ႉ။ ၸဝ်ႈၾႃႉဝဵင်းသိူဝ်ၵေႃႈ ဢဝ်တပ်ႉမႃႉ တပ်ႉၸၢင်ႉ တပ်ႉသိုၵ်းမၼ်းသေ တိုၵ်းတႄႉတႄႉ။ ႁႅင်းဢမ်ႇတဝ်ႈၵၼ်၊ ၶိူင်ႈသိုၵ်းလၢၵ်ႈၼၢၵ်ႈ ၸိုၼ်းယၢမ်းၵေႃႈ ဢမ်ႇမိူၼ်ၵၼ်။ ၵလႃးၼႃႈၽိူၵ်ႇၶဝ် မီးၶိူင်ႈသိုၵ်းလီၵူႈမဵဝ်း၊ ၵူၼ်းၵေႃႈၼမ်၊ ၶတ်းၸႂ်တိုၵ်းၵေႃႈဢမ်ႇပေႉ။ ဝၢႆးလိုၼ်းၵေႃႈ ၵိုတ်းဝႆႉၸၢင်ႉ 10 တူဝ်၊ မႃႉ 40-50 လႄႈ ၵူၼ်း 100 ၵူၺ်းၼၼ်ႉသေတႃႉ ၸႂ်ဢမ်ႇပႆႇယွၼ်ႇ၊ ယူႇသဝ်းၼႂ်းထိူၼ်ႇသေ တိုၵ်းယူႇတိၵ်းတိၵ်း။ ၸမ်ၸမ်ပီၼိုင်ႈ တၢင်းၵိၼ်တၢင်းယႅမ်ႉ ယၢပ်ႇၽိုတ်ႇၶၢၼ်ၸႂ်၊ ယေႃးၵႃႇတၢင်းပဵၼ်ၵေႃႈၼမ်၊ လုၵ်ႈသိုၵ်းၵူၼ်းၸွမ်းၵေႃႈ လူႉသုမ်းၼမ်မႃးလွႆးလွႆး။ ပေႃးဝႃႈဝၢင်းၶိူင်ႈသိုၵ်း ၶၢမ်ႇႁဵတ်းၵူၼ်းၸွမ်းၵလႃးၼႃႈၽိူၵ်ႇၶဝ်ၵေႃႈ တေပဵၼ်လႆႈယူႇ။ ၵူၺ်းၵႃႈ တင်းၸုမ်းတင်းၸိူဝ်း တေပဵၼ်ၶႃႈသေဢမ်ႇၵႃး ၸိုဝ်ႈတႆးၵေႃႈ သမ်ႉတေလူႉလႄႈ ဢမ်ႇၶၢမ်ႇဝၢင်းၶိူင်ႈသိုၵ်း ႁဵတ်းၶႃႈၵလႃးၼႃႈၽိူၵ်ႇလႃးလႃးယဝ်ႉ။ ၽိူဝ်ႇထိုင်မႃး 1252 တေႃႇထိုင် 1253 ၼၼ်ႉ တႃႇတေသိုပ်ႇတိုၵ်းၵေႃႈ ဢမ်ႇပဵၼ်လႆႈယဝ်ႉလႄႈ ၸင်ႇလုၵ်ႉဝဵင်းသိူဝ် မႃးဝဵင်းယၢင်း၊ လုၵ်ႉဝဵင်းယၢင်း ဝၢၼ်ႈၽီလူးသေ ၽႅဝ်မႃးၽၢႆႇဢွၵ်ႇႁူဝ်ပၢင်ႇလႄႈ ၼမ်ႉသေႃႉလေႃႉ မႃးတၢင်းထိူၼ်ႇ ႁိုင် 7 ဝၼ်းပၢႆ ၶိုၼ်ႈႁူၺ်ႈလူင်းလွႆလူင်းမႃးတိၵ်းတိၵ်း။ မိူဝ်ႈမႃး ပႃးမႃးၸၢင်ႉ 11 တူဝ်၊ ပၢႆႈၵႂႃႇၸွမ်းတၢင်း ပႅတ်ႇတူဝ်၊ ၵိုတ်းဝႆႉၸၢင်ႉသၢမ်တူဝ်ၵူၺ်းယဝ်ႉ။ ပီ 1253 ၼီႈ ၼႂ်းလိူၼ် 6 ၸဝ်ႈဢွင်ႇမျၢတ်ႈလႄႈ ၵူၼ်းၸွမ်းဢိၵ်ႇလုၵ်ႈမေး ၽႅဝ်မႃးတီႈမိူင်းၸၼ်ႇတႃႇ ၵွပ်ႈပိူဝ်ႈႁူႉၸၵ်းၵၼ်တင်းၸဝ်ႈၾႃႉမိူင်းလႃႈလႄႈမိူင်းၸၼ်ႇတႃႇၵေႃႈပိူင်ၼိုင်ႈ၊ ၵွပ်ႈပိူဝ်ႈပဵၼ်တႆးၼင်ႇၵၼ်ၵေႃႈပိူင်ၼိုင်ႈလႄႈ ၸဝ်ႈဢွင်ႇမျၢတ်ႈၶဝ် ၸင်ႇလႆႈဢွၼ်ၵၼ်ယူႇသဝ်းတီႈၼႆႈယဝ်ႉ။ ၸဝ်ႈၾႃႉမိူင်းလႃႈလႄႈမိူင်းၸၼ်ႇတႃႇၵေႃႈ တူၺ်းလူပၼ်ၸဝ်ႈၾႃႉဝဵင်းသိူဝ် ၵူႈသမ်ႇသႅၼ်းပိူင် ဢမ်ႇလႆႈမႆႈၸႂ်သင်လႃးလႃး။ တီႈၸၼ်ႇတႃႇၼၼ်ႉၵေႃႈ ၸဝ်ႈဢွင်ႇမျၢတ်ႈမီးႁိူၼ်းလင်ၼိုင်ႈ၊ ၵႃႈတီႈမိူင်းလႃႈၵေႃႈ မီးႁိူၼ်းလင်ၼိုင်ႈၼင်ႇၵဝ်ႇ၊ မီးငိုၼ်းတိုၼ်း 3000 ပျႃးသေ ၵႃႉၶဝ်ႈပိူၵ်ႇ ယူႇယူႇၵိၼ်ၵိၼ်ၸိူဝ်းၼၼ်ႉယဝ်ႉ။ မၼ်းၸဝ်ႈ ယူႇတီႈမိူင်းလႃႈ 19 ပီ၊ ယူႇတီႈၸၼ်ႇတႃႇ 13 ပီ၊ တင်းမူတ်းပဵၼ်ၵႂႃႇ 32 ပီယဝ်ႉ။ မိူဝ်ႈယၢမ်းၵလႃးၼႃႈၽိူၵ်ႇၶဝ် ႁဵတ်းၶုၼ်ၵွၼ်းမိူင်းမၢၼ်ႈယူႇၼၼ်ႉ ၸဝ်ႈၾႃႉဝဵင်းသိူဝ်ၼႆႉ တိုၼ်းဢမ်ႇမႃးၶိုၼ်းလႃးလႃး။ ပေႃးၵလႃးၼႃႈၽိူၵ်ႇၶဝ် ယင်းႁဵတ်းၶုၼ်ၵွၼ်းမိူင်းမၢၼ်ႈ မိူင်းတႆးယူႇၸိုင် ၵဝ်ဢမ်ႇမိူဝ်း၊ ၵဝ်ဢမ်ႇၶႂ်ႈပဵၼ်ၶႃႈၵလႃး။ ၶိူဝ်းဝဵင်းသိူဝ်ၼႆႉ ဢမ်ႇၸႂ်ႈၸိူဝ်ႉၶိူဝ်းၶႃႈ ဝႃႈၼႆသေ တိုၼ်းဝႃႈဢမ်ႇမႃးၸူးၵလႃးၼႃႈၽိူၵ်ႇၶဝ်ယဝ်ႉ။ ၵလႃးၼႃႈၽိူၵ်ႇၶဝ် ႁွင်ႉဝွၼ်းၸိူင်ႉႁိုဝ်ၵေႃႈဢမ်ႇလႆႈ၊ လွၵ်ႇၸိူင်ႉႁိုဝ်ၵေႃႈဢမ်ႇၵူဝ်လႃးလႃးယဝ်ႉ။ ၽိူဝ်ႇထိုင်မႃးမိူဝ်ႈပီ 1285 ၼၼ်ႉ မႄႈမၼ်းၸဝ်ႈ ၼၢင်းသူၺ်ႇၸီႇ မႃးၸႂ်းပီႈၼွင်ႉၵႃႈတီႈမိူင်းၸၢမ်ၵႃး ယွင်ႁူၺ်ႈ မႃးၺႃးလုင်းမၼ်းၼၢင်း ဢၼ်ပဵၼ်ၸဝ်ႈၾႃႉယွင်ႁူၺ်ႈ ဢၼ်ႁွင်ႉဝႃႈၸဝ်ႈမွင်ႇၼၼ်ႉယဝ်ႉ။ ၸဝ်ႈမွင်ႇဝႃႈ သူပေႃႈမႄႈလုၵ်ႈ ဢွၼ်ၵၼ်ၶိုၼ်းမႃးယူႇတီႈမိူင်းတႆး ၵူႈသမ်ႇၵူႈပိူင် တေၸွႆႈပၼ် ဢမ်ႇႁႂ်ႈလႆႈမႆႈၸႂ် မိူဝ်းလၢတ်ႈၸဝ်ႈဢွင်ႇမျၢတ်ႈသေ ၼႆယဝ်ႉ။ ၸဝ်ႈၼၢင်းသူၺ်ႇၸီႇၵေႃႈ ၶိုၼ်းမိူဝ်းၵႂႃႇမိူင်းလႃႈသေ လဝ်ႈလၢတ်ႈၸဝ်ႈဢွင်ႇမျၢတ်ႈသေတႃႉၵေႃႈ တႃႇၶိုၼ်းမႃးၼၼ်ႉ မၼ်းၸဝ်ႈဢမ်ႇၽွမ်ႉလႃးလႃး။ ပေႃးၵလႃးၼႃႈၽိူၵ်ႇ ယင်းတိုၵ်ႉႁဵတ်းၶုၼ်ယူႇၸိုင် လိၼ်မိူင်းၵဝ်ႇၵဝ်ၼၼ်ႉ ၵဝ်ဢမ်ႇယဵပ်ႇလႆႈယဝ်ႉ ဝႃႈၼႆသေ တိုၼ်းဝႃႈဢမ်ႇမႃးယဝ်ႉ။ ၸဝ်ႈၾႃႉမိူင်းလႃႈ ၸဝ်ႈၶုၼ်ပွၵ်ႉတူး ဢၼ်ပဵၼ်လုၵ်ႈၶူၺ်ၸဝ်ႈၾႃႉသႅၼ်ဝီၼၼ်ႉၵေႃႈ ပၼ်ႁႅင်းမၼ်းၸဝ်ႈ ယႃႇႁႂ်ႈၶိုၼ်းမႃးလႄႈ မၼ်းၸဝ်ႈၵေႃႈ ဢမ်ႇမႃးၶိုၼ်းယဝ်ႉ။ ၸဝ်ႈၾႃႉမိူင်းတႆးႁဝ်းၶဝ် ဢွၼ်ၵၼ်တႅမ်ႈလိၵ်ႈထိုင်မၼ်းၸဝ်ႈ ႁႂ်ႈၶိုၼ်းမႃး။ ၼင်ႇႁိုဝ်တေၶိုၼ်းလႆႈဝၢၼ်ႈလႆႈမိူင်းၼၼ်ႉၵေႃႈ တေၶိုၼ်းလၢတ်ႈပၼ် တီႈၶုၼ်ၵလႃးၼႃႈၽိူၵ်ႇၶဝ်။ လွင်ႈယူႇတၢင်းသဝ်း ၵူႈသမ်ႇသႅၼ်းပိူင်ၵေႃႈ တေၶိုင်ပၼ်ဝႃႈၼႆ။ ၵမ်ႈၽွင်ႈၵေႃႈ ၵႂႃႇလၢတ်ႈတီႈၶုၼ်ၵလႃးၼႃႈၽိူၵ်ႇၶဝ် ပေႃးၶိုၼ်းမႃး ယႃႇႁႂ်ႈမီးၽေး ယႃႇႁႂ်ႈပၼ်တၢင်းၽိတ်းသင်။ ၵလႃးၼႃႈၽိူၵ်ႇၶဝ်ၵေႃႈ ပၼ်ၵႂၢမ်းမၼ်ႈၵတိဝႃႈ တေဢမ်ႇလႆႈပဵၼ်သင်၊ ၶႂ်ႈၶိုၼ်းမႃးၵေႃႈမႃး ဝႃႈၼႆယဝ်ႉ။ မိူဝ်ႈပီ 1285 လိူၼ် 4 မႂ်ႇ 9 ၶမ်ႈၼၼ်ႉ မၼ်းၸဝ်ႈပႆလိၼ်မႃး တေႃႇထိုင်ဝၢၼ်ႈမေႃႇ။ လုၵ်ႉဝၢၼ်ႈမေႃႇ ၶီႇႁိူဝ်းၾႆးမႃး တေႃႇထိုင်တႃႈၵဵဝ်။ လုၵ်ႉတီႈတႃႈၵဵဝ်သေ ၶုၼ်ၵလႃးၼႃႈၽိူၵ်ႇၶဝ် ပႃးၵူၼ်းပႂ်ႉၵူၼ်းၸွမ်း သူင်ႇပၼ် တေႃႇထိုင်တွင်ႇၵျီး။ 1285 ၼီႈ လိူၼ် 5 မႂ်ႇ 3 ၶမ်ႈၼၼ်ႉ ၽႅဝ်မိူင်းတွင်ႇၵျီးသေ မိူဝ်းႁူပ်ႉထူပ်းပီႈပီႈၼွင်ႉၼွင်ႉယဝ်ႉ။ ပဵၼ်ဢၼ်ၸူမ်းၸူမ်းသိူဝ်းသိူဝ်းတႄႉတႄႉ။ ၸဝ်ႈၾႃႉသထုင်ႇ ပၼ်ႁေႃတီႈတွင်ႇၵျီးလင်ၼိုင်ႈလႄႈ မၼ်းၸဝ်ႈၸင်ႇယူႇသဝ်းတီႈၼၼ်ႈ။ မႄႈၸဝ်ႈၾႃႉသထုင်ႇၼၼ်ႉ ပဵၼ်ၼွင်ႉယိင်းၸဝ်ႈၾႃႉဝဵင်းသိူဝ် လႆႈႁူႉၼင်ႇၼႆယဝ်ႉ။ မိူၼ်ၼင်ႇမီးၵႂၢမ်းမၼ်ႈၵတိၼၼ်ႉ ၶုၼ်ၵလႃးၼႃႈၽိူၵ်ႇၶဝ် ၵမ်ႉထႅမ်ပၼ်မၼ်းၸဝ်ႈ 1 လိူၼ် ငိုၼ်း 100။ မိူဝ်ႈပၢၼ်ၵျႃႇပၢၼ်ႇၼၼ်ႉၵေႃႈ လႆႈ 1 လိူၼ် 100 ယူႇၼင်ႇၵဝ်ႇ။ ဝၢႆးသေ ၵလႃးၼႃႈၽိူၵ်ႇၶဝ် ဢွၵ်ႇမိူင်းမၢၼ်ႈၵႂႃႇယဝ်ႉ မိူင်းၼႆႉပဵၼ်မႃး မိူင်းလွတ်ႈလႅဝ်းၵွၼ်းၶေႃ။ မၼ်းၸဝ်ႈသမ်ႉလႆႈ 1 လိူၼ် 500။ ၸဝ်ႈၾႃႉဝဵင်းသိူဝ် သိူဝ်ငၢၼ်လူင်ဝဵင်းသိူဝ် ၸဝ်ႈဢွင်ႇမျၢတ်ႈ ယူႇသဝ်းတီႈတွင်ႇၵျီး တေႃႇထိုင်ၸူဝ်ႈၶူပ်ႇလႆႈ 103 သေ သဵင်ႈၵၢမ်ႇၼွၼ်းၽေးၵႂႃႇ မိူဝ်ႈပီ 1326 ၼီႈ လိူၼ်ၵမ်မႂ်ႇ 3 ၶမ်ႈ ဝၼ်းဢင်းၵၢၼ်း ဝၼ်းထီႉ 5 လိူၼ်ထီႉ 1 ပီ 1965 ၼၼ်ႉယဝ်ႉ။ ၶုမ်မၼ်းၸဝ်ႈ မီးတီႈၾၢႆႇႁွင်ႇဝၼ်းတူၵ်း ၽြႃးၸုၵ်း ထုၵ်ႇလီဢွၼ်ၵၼ်ၵႂႃႇတူၺ်း ၵႂႃႇလူ ၵႂႃႇၼပ်ႉယမ်ၶုမ်မၼ်းၸဝ်ႈယူႇ။ ႁဝ်းဢမ်ႇထုၵ်ႇလီလႆႈလိုမ်းမၼ်းၸဝ်ႈ။ ၼင်ႇႁိုဝ်ၸိုဝ်ႈသဵင်တႆးႁဝ်းတေလီၼၼ်ႉ မၼ်းဢဝ်တၢင်းၵတ်ႉတၢင်းၶၼ်ႁဵတ်းပၼ်မႃးယဝ်ႉ။ မိူဝ်ႈၼၼ်ႉ ဢၼ်ႁတ်းၶဵင်ႇတႃႉ ဢၢႆႈၵလႃးၼႃႈၽိူၵ်ႇၶဝ်ၼႆႉ မီးၽႂ် ပေႃးဝႃႈၼႆၸိုင် ပႃးတင်းၸဝ်ႈဢွင်ႇမျၢတ်ႈၸဝ်ႈၼိုင်ႈ။ ၸဝ်ႈဢွင်ႇမျၢတ်ႈၼႆႉပဵၼ်ၽႂ်၊ ပဵၼ်ၶိူဝ်းတႆး၊ တႆးမဵဝ်းသင်၊ တႆးမဵဝ်းငၢၼ်၊ တႆးဢၼ်ဢမ်ႇၶႂ်ႈႁႂ်ႈပဵၼ်မိူင်းၶႃႈ။ ၸဝ်ႈဢွင်ႇမျၢတ်ႈၵေႃႈ ဢမ်ႇၸႂ်ႈၶိူဝ်းၶႃႈ၊ တႆးၵေႃႈ ဢမ်ႇၸႂ်ႈၶိူဝ်းၶႃႈ။ ၸဝ်ႈဢွင်ႇမျၢတ်ႈၼၼ်ႉ ပဵၼ်ၸႂ်တႆး ၸႅတ်ႈၸႅတ်ႈၸၢင်ႇၸၢင်ႇ။ ၸႂ်တႆးၵေႃႈ ပဵၼ်ၸႂ်ၸဝ်ႈဢွင်ႇမျၢတ်ႈယူႇယဝ်ႉ။ လိူတ်ႈႁတ်းလိူတ်ႈႁၢၼ်ၸဝ်ႈဢွင်ႇမျၢတ်ႈၼၼ်ႉ ပဵၼ်လိူတ်ႈၽႂ်၊ ပဵၼ်လိူတ်ႈတႆးယဝ်ႉ။ မိူဝ်ႈၼၼ်ႉ သင်ၸိူဝ်ႉဝႃႈ ၵူၼ်းမိူင်းၽွမ်ႉၵၼ်ၸိုင် မိူင်းၼႆႉ ႁူႉဢမ်ႇပဵၼ်မိူင်းၶႃႈ။ ၵွပ်ႈၼႆလႄႈ ပိုၼ်းၸဝ်ႈဢွင်ႇမျၢတ်ႈၼႆႉ ပဵၼ်ပိုၼ်းတႆးပွတ်းၼိုင်ႈတွၼ်ႈၼိုင်ႈ။ ၼုမ်ႇႁၢႆးၸၢႆးယိင်းဢွၼ်ႇၶဝ် ဢမ်ႇထုၵ်ႇလီႁူႉ ပိုၼ်းသိူဝ်ငၢၼ်ႁႃႉ၊ ဢွၼ်ၵၼ်လူလွင်ႈမၼ်းလႄႈ ပိၵ်ႉသမ်ႉဢမ်ႇႁဵတ်းလႆႈၸိူင်ႉၼင်ႇမၼ်းၸဝ်ႈၵေႃႈ မၼ်းၸဝ်ႈႁဵတ်းသင်ဝႆႉပၼ်တႆးႁဝ်း၊ မၼ်းၸဝ်ႈၼႄသင်ဝႆႉပၼ်တႆးႁဝ်းၼႆၼၼ်ႉ ထုၵ်ႇလီႁူႉဝႆႉယူႇၵူႈၵေႃႉယဝ်ႉ။